မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 10 လိူၼ်ၸူႇလၢႆႇ ပီၶရိတ်ႉ 2026 ပီတႆး 2122 ပထမလိူၼ် 8 လွင်ႈ 11 ၶမ်ႈ ဝၼ်းသုၵ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ ၵူၼ်းသၢမ်ၵေႃႉ ဢၼ်ႁိမ်ဢဝ်လူတ်ႉၶိူင်ႈပၢႆႈ ၸဝ်ႈၶွင်လူတ်ႉၶိူင်ႈ တၼ်းႁၼ်သေ လၵ်ႉၽႃႉၽၼ်းတၢႆၵေႃႉၼိုင်ႈ။ သိုၵ်းမၢၼ်ႈ ၶိုင်ႁႃႁူပ်ႉဢုပ်ႇတင်း ၽွင်းလူင်ၾၢႆႇၼွၵ်ႈမိူင်းဢႃႇသီႇယၼ်ႇ။ မူတၢႆၼမ် တီႈၼွင်ႁၢႆးယႃႈ လႄႈ ၵိုတ်းယင်ႉဝႆႉ ၵၢၼ်လဵင်ႉလူ လႄႈ သိုဝ်ႉၶၢႆတေႃႇၵၼ်။ ၵူၼ်းၸၢႆးသွင်ၵေႃႉ ၵိၼ်လဝ်ႈမဝ်းသေ ၽိတ်းမေႃးၵၼ် ထိုင်တီႈတႅင်းၵၼ်တၢႆ တီႈတူၼ်ႈတီး။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈ ပေႃးၵုမ်ႇတွပ်ႇတႅၼ်းၵၼ် Peace and Harmony ဢၼ်ဝႃႈၼၼ်ႉ ႁိုဝ်ၸၢင်ႈႁၼ် ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ႈၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ၵူၼ်းၸၢႆးသၢမ်ၵေႃႉ ဢၼ်တေႁိမ်ဢဝ်လူတ်ႉၶိူင်ႈပၢႆႈ ဢၼ်ၵိုတ်းဝႆႉတီႈၼႃႈႁိူၼ်း ၼႂ်းဝဵင်းလႃႈသဵဝ်ႈ ၸဝ်ႈၶွင်လူတ်ႉၶိူင်ႈ တၼ်းႁၼ်သေ လၵ်ႉၽႃႉလမ်းၽၼ်းတၢႆၵေႃႉၼိုင်ႈ၊ သွင်ၵေႃႉတႄႉၵေႃႈ ပၢႆႈလွတ်ႈၵႂႃႇ။ ၸဝ်ႈၶွင်လူတ်ႉၶိူင်ႈ ထုၵ်ႇတီႉၺွပ်း လူၺ်ႈဢဝ်ၵူၼ်းတၢႆ ဝႃႈၼႆ။ လိူင်ႈၼႆႉ ပဵၼ်ၵႂႃႇမိူဝ်ႈဝၼ်းထီႉ 7 လိူၼ်ၸူႇလၢႆႇ ၶၢဝ်းၵၢင်ၶမ်ႈ။ ဝၼ်းၼၼ်ႉ ၵူၼ်းၸၢႆးသၢမ်ၵေႃႉ ၵႂႃႇႁိမ်ဢဝ်လူတ်ႉၶိူင်ႈလမ်းၼိုင်ႈ ၽွင်းမိူဝ်ႈၸဝ်ႈၶွင် တိုၵ်ႉတေၶဝ်ႈၼႂ်းႁိူၼ်း ၼႂ်းပွၵ်ႉ 5 ဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ။ ၸဝ်ႈၶွင်လူတ်ႉၶိူင်ႈ တၼ်းႁၼ်သေ လၵ်ႉၽႃႉလမ်းၽၼ်း။ ၵူၼ်းၸၢႆးၵေႃႉၼိုင်ႈ ၺႃးၽၼ်းတီႈၵွၵ်းႁူဝ်သေ တၢႆထင်တီႈၼႃႈႁိူၼ်း။ ၵူၼ်းၸၢႆးထႅင်ႈသွင်ၵေႃႉတႄႉ တၼ်းပၢႆႈလွတ်ႈတူဝ်ၵႂႃႇ။ ၸဝ်ႈၶွင်လူတ်ႉၶိူင်ႈၼၼ်ႉ ထုၵ်ႇပလိၵ်ႈသိုၵ်းမၢၼ်ႈ တီႉၺွပ်းၵႂႃႇၵုမ်းၶင်တူဝ်ဝႆႉ တီႈႁူင်းပလိၵ်ႈ ဝႃႈၼႆ။ ဢိင်ၼိူဝ်လွင်ႈၼႆႉ ၵူၼ်းပိုၼ်ႉတီႈၵေႃႉၼိုင်ႈ ထတ်းသၢင်လၢတ်ႈဝႃႈ တီႈဝဵင်းလႃႈသဵဝ်ႈၼႆႉ ၽူႈလၵ်ႉၵူၼ်းၸူၼ် ၼမ်လိူင်ႁႅင်း ၵႆႉထုၵ်ႇႁိမ်ၸူၼ်လူတ်ႉၶိူင်ႈ လႄႈ ၶူဝ်းၶွင်ငိုၼ်းၶမ်း။ မိူဝ်ႈလဵဝ်ၵေႃႈ ၵူၼ်းၸူၼ်ၸိူဝ်းၼၼ်ႉ ၵႂႃႇၺႃးၵူၼ်းဢၼ်ႁတ်းႁဵတ်း ႁတ်းတုမ်ႉတွပ်ႇၶိုၼ်းလႄႈ ထိုင်တီႈလူႉတၢႆၵႂႃႇ။ ၵူၺ်းၵႃႈ ၸဝ်ႈၶွင်သမ်ႉ ထုၵ်ႇတီႉၺွပ်းပၼ်တၢမ်ႇၼႆတႄႉ ပၵ်းပိူင်ၾိင်ႈမိူင်းၼႆႉ မိူၼ်ၼင်ႇၵႅတ်ႇၶႄဝႆႉပၼ် တႃႇၽူႈလၵ်ႉၵူၼ်းၸူၼ်ၶဝ်ၵူၺ်းယဝ်ႉ ဝႃႈၼႆ။ ယၢမ်းလဵဝ် ၼႂ်းဝဵင်းလႃႈသဵဝ်ႈၼႆႉ ပလိၵ်ႈသိုၵ်းမၢၼ်ႈ ၸတ်းၵၢၼ်ၽွင်းငမ်းဝႆႉသေတႃႉ ၽူႈလၵ်ႉၵူၼ်းၸူၼ်ၼႆႉ ၼမ်လိူင်ႁႅင်း။ ဢမ်ႇလိူၵ်ႈၵၢင်ဝၼ်းၵၢင်ၶိုၼ်း ၵူၼ်းမိူင်းၵႆႉၺႃးႁိမ်ၸူၼ်ဢဝ်ၶူဝ်းၶွင်။ ပလိၵ်ႈသိုၵ်းမၢၼ်ႈ ဢမ်ႇတီႉၺွပ်းဢဝ်လိူင်ႈလႆႈ ႁႂ်ႈထိုင်တီႈ ၵူၼ်းမိူင်းလႆႈမႆႈၸႂ် လွင်ႈႁူမ်ႇလူမ်ႈဝႆႉၵူႈၶၢဝ်း။ ႁူဝ်လိူၼ်ၸူႇလၢႆႇၼႆႉ လူတ်ႉၶိူင်ႈၵႃး လႄႈ ၶူဝ်းၶွင်ႁိူၼ်းယေးၵူၼ်းမိူင်း ၼႂ်းၸႄႈဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇ ၵႆႉၺႃးလၵ်ႉ။ ၵမ်းၼႆႉ ၺႃးလၵ်ႉ ၶၢဝ်းၵၢင်ၶမ်ႈၵၢင်ၶိုၼ်းလႄႈ ၼႃႈမိူင်းၸမ်လႅင်း ၸိူဝ်းၼႆႉ ဝႃႈၼႆ။ ၵူၼ်းပိုၼ်ႉတီႈသႅၼ်ဝီ ယိုၼ်ယၼ်လၢတ်ႈဝႃႈ တႄႇယၢမ်းၵၢင်ၼႂ် 8 မူင်း တေႃႇထိုင်ၵၢင်ၶိုၼ်းၼႆႉ ၸုမ်းႁူမ်ႇလူမ်ႈသိုၵ်းၶႄႇၵူဝ်းၵၢင်ႉ ပၼ်ႇလိပ်းဢဝ်ႁူမ်ႇလူမ်ႈ ၼႂ်းဝဵင်းသႅၼ်ဝီသေတႃႉ ၶူဝ်းၶွင်ၵူၼ်းမိူင်း ၵႆႉၺႃးလၵ်ႉလၢႆလၢႆၵမ်း။ ပူၼ်ႉမႃးလၢႆဝၼ်းၼႆႉၵူၺ်း ၶဝ်လၵ်ႉတီႈႁိူၼ်းပူႇၵၢင်ႉ။ လွင်ႈၼႆႉ ပဵၼ်ယွၼ်ႉပၢင်တေႃႇလွင်းၵဵမ်း ၼိူဝ်ဢွၼ်ႇလၢႆး ၼမ်ႁႅင်း ဝႃႈၼႆ။ မိူဝ်ႈလိူၼ်မေႇပူၼ်ႉမႃးၼၼ်ႉၵေႃႈ ၵူၼ်းလၵ်ႉလူတ်ႉၶိူင်ႈ သၢႆၾႆး သၢႆတွင်ႈ လႄႈ ၵူၼ်းၶၢႆယႃႈ ၼႂ်းသႅၼ်ဝီ ၺႃးသိုၵ်းၶႄႇၵူဝ်းၵၢင်ႉ တီႉၺွပ်းသေ တႅမ်ႈလိၵ်ႈၵွင်ႉၶေႃး တၢင်ႇၵႃးပၼ်ႇလဵပ်ႈဝဵင်း ပၼ်တူတ်ႈတၢမ်ႇၼႄၵူၼ်းမိူင်း။ ၸိူဝ်းၶဝ်လႆႈႁွင်ႉပၢဝ်ႇပႃး လွင်ႈတၢင်းဢၼ်ၶဝ်ႁဵတ်းၽိတ်းလႄႈ ယႃႇႁႂ်ႈႁဵတ်းၽိတ်းမိူၼ်ၶဝ် ဝႃႈၼႆ။ ဝဵင်းသႅၼ်ဝီၼႆႉ ယၢမ်းလဵဝ် သိုၵ်းၶႄႇၵူဝ်းၵၢင်ႉ ၵုမ်းၵမ်ပၼ်ၵၢၼ်ၽွင်းငမ်းဝႆႉ ပဵၼ်တၢင်းၵၢၼ်သေ ယွၼ်ႉႁႅင်းၵူၼ်းသိုၵ်းမႂ်ႇ ၼိုင်ႈဝၢၼ်ႈလႂ် ဢေႇသုတ်းၼိုင်ႈၵေႃႈ ႁဵတ်းႁႂ်ႈၵူၼ်းမိူင်းၵူၼ်းၼုမ်ႇ ၸဵမ်ယိင်းၸဵမ်ၸၢႆး ဢမ်ႇႁတ်းယူႇသဝ်းထၢင်ႇႁၢၼ်ႉလွတ်ႈလႅဝ်း ဢွၼ်ၵၼ်ငိူင်ႈပၢႆႈဢွၵ်ႇဝၢၼ်ႈဢွၵ်ႇဝဵင်း တင်းၼမ် ဝႃႈၼႆ။ မိူဝ်ႈဝႃး ဝၼ်းထီႉ 9 လိူၼ်ၸူႇလၢႆႇ ၶၢဝ်းယၢမ်းႁူဝ်ၶမ်ႈ မွၵ်ႈ 5 မူင်းၸမ်ၼႆႉ မၢၵ်ႇလူင်တူၵ်းတႅၵ်ႇသႂ်ႇ ၼႂ်းဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ၸၢၵ်ႇမၢၵ်ႇတိူဝ်ႉ ၵူၼ်းမိူင်းပိုၼ်ႉတီႈ တၢႆၵေႃႉၼိုင်ႈ မၢတ်ႇၸဵပ်းထႅင်ႈၵေႃႉၼိုင်ႈ။ ဝၼ်းၼၼ်ႉ ၶိူင်ႈမၢၵ်ႇၵွင်ႈလူင် တူၵ်းတႅၵ်ႇသႂ်ႇ ၼႂ်းပွၵ်ႉ 6 လႄႈ ပွၵ်ႉ 10 ဝဵင်းလႃႈသဵဝ်ႈ။ ၼၢင်းယိင်း ဢႃႇယုမွၵ်ႈ 38 ပီ ယူႇတီႈၼႂ်းပွၵ်ႉ 10 ၼၼ်ႉ ၺႃးၸၢၵ်ႇမၢၵ်ႇသေ လူႉတၢႆ။ ၼႂ်းပွၵ်ႉ 6 ၼၼ်ႉၵေႃႈ ၼၢင်းယိင်းၵေႃႉၼိုင်ႈ ၺႃးၸၢၵ်ႇမၢၵ်ႇသေ မၢတ်ႇၸဵပ်း လႆႈၶၢမ်ႇယူတ်းယႃတူဝ်ဝႆႉ။ ၵူၼ်းပိုၼ်ႉတီႈလႃႈသဵဝ်ႈၵေႃႉၼိုင်ႈတႄႉ လၢတ်ႈဝႃႈ လုၵ်ႉတၢင်းလွႆၸၢင်ႉသေ ယိုဝ်းၶဝ်ႈမႃးၼႂ်းဝဵင်း ႁူမ်ႈသဵင်ႈတေမီးယူႇသီႇလုၵ်ႈ ဝႃႈၼႆ။ ပဵၼ်ၸုမ်းလႂ်ယိုဝ်းၶဝ်ႈမႃး ဢၼ်ဝႃႈၼၼ်ႉတႄႉ ပႆႇလႆႈႁူႉၸွမ်း။ ၾၢႆႇသိုၵ်းမၢၼ်ႈယိုတ်းမိူင်းၵေႃႈ ဢမ်ႇပိုၼ်ၽၢဝ်ႇဢွၵ်ႇသင်။ ဝၢႆးမၢၵ်ႇလူင်မႃးတူၵ်းတႅၵ်ႇသႂ်ႇယဝ်ႉ ၵူၼ်းၼႂ်းဝဵင်း တိုၼ်ႇသၢၼ်တူၵ်းၸႂ်ၵၼ် ၵမ်ႈၽွင်ႈ ထိုင်တီႈႁၢင်ႈႁႅၼ်း တႃႇတေငိူင်ႉပၢႆႈထႅင်ႈ ၸိူဝ်းၵႂႃႇၶဝ်ႈထႅဝ်သိုဝ်ႉၼမ်ႉမၼ်းၸၢၵ်ႈၵေႃႈ မီးတင်းၼမ်။ ယၢမ်းလဵဝ် ၼိူဝ်ဝဵင်းလႃႈသဵဝ်ႈၼႆႉ သိုၵ်းမၢၼ်ႈယိုတ်းမိူင်း ၵုမ်းၵမ်ဝႆႉ။ ၼွၵ်ႈဝဵင်း ၶႅပ်ႇဝဵင်းလႃႈသဵဝ်ႈၼႆႉသမ်ႉ သိုၵ်းၶႄႇၵူဝ်းၵၢင်ႉ ၵုမ်းၵမ်ၸတ်းၵၢၼ်ၽွင်းငမ်းဝႆႉ။ မိူဝ်ႈၽႅၼ်ၵၢၼ်ယၢၼ်ႇသိုၵ်း 1/2 ၸိူဝ်းၼၼ်ႉ ဝဵင်းလႃႈသဵဝ်ႈၼႆႉ ၸုမ်းသိုၵ်းဢူၺ်းလီပွတ်းႁွင်ႇၶဝ် ယိုတ်းၵုမ်းလႆႈ။ ဝၢႆးမိူင်းၶႄႇ ပၼ်ႁႅင်းဢီးလၢႆလၢႆၾၢႆႇ ၸုမ်းသိုၵ်းဢူၺ်းလီပွတ်းႁွင်ႇၶဝ်ၼႆႉၵေႃႈ လႆႈထွႆဢွၵ်ႇဝဵင်းၶိုၼ်းသေ ပၼ်သိုၵ်းမၢၼ်ႈၶဝ်ႈၵုမ်းၶိုၼ်း ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉ။ မူၸပ်းတၢင်းပဵၼ်သေ တၢႆၼမ် ၼႂ်းၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈ ၸိုင်ႈတႆးပွတ်းၸၢၼ်း ထိုင်တီႈလႆႈၵိုတ်းယင်ႉဝႆႉ ၵၢၼ်လဵင်ႉမူ လႄႈ သိုဝ်ႉၶၢႆမူၸူဝ်ႈၶၢဝ်း ဝႃႈၼႆ။ ၵူၼ်းလဵင်ႉမူ ၼႂ်းၼွင်ႁၢႆးယႃႈၵေႃႉၼိုင်ႈ ယိုၼ်ယၼ်လၢတ်ႈဝႃႈ တႄႇႁူဝ်လိူၼ်မေႇပူၼ်ႉမႃးၼႆႉ မူဢၼ်လဵင်ႉဝႆႉ တၢင်းဝၢၼ်ႈၽၢႆႇၸၢၼ်းၼွင် ပဵၼ်ၶႆႈဝွတ်းမူသေ တၢႆၵႂႃႇတင်းၼမ်။ ယၢမ်းလဵဝ် လႆႈၵိုတ်းယင်ႉၵၢၼ်လဵင်ႉမူလႄႈ လႆႈၾၢင်ႉၵၼ်ဝႆႉ လွင်ႈသိုဝ်ႉၶၢႆမူတေႃႇၵၼ် ဝႃႈၼႆ။ လွင်ႈၼႆႉ ၽူႈမီးပုၼ်ႈၽွၼ်း လႄႈ မေႃယႃၶဝ် မႃးၵူတ်ႇထတ်းယူႇသေတႃႉ ပႆႇႁၼ်လၢၵ်ႇလၢႆးမႃးၶိုၼ်း။ ၵူၼ်းပိုၼ်ႉတီႈၼွင်ႁၢႆးယႃႈၼႆႉ ၵမ်ႈၼမ်ပဵၼ်ႁဵတ်းၵၢၼ်ၽုၵ်ႇသွမ်ႈ လဵင်ႉသတ်းသေ ႁႃၵိၼ်လဵင်ႉတွင်ႉဝႆႉ။ ၼႂ်းလိူၼ်မေႇတင်းလိူၼ်ၸူႇလၢႆႇပူၼ်ႉမႃးၼႆႉ သၢႆလူမ်းမႆႈ ၶၢဝ်းမႆႈလတ်းၶၢမ်ႈၼႂ်းၵုၼ်ယူးရူပ်ႉပွတ်းတူၵ်း ႁဵတ်းႁႂ်ႈပိုၼ်ႉတီႈၼႃႈလိၼ်ႁႅင်ႈႁွင်ႇသေ ပီၼႆႉ ၾႆးမႆႈပႃႇတိူဝ်းလၢမ်းမႃးငၢႆႈဝႃႈၼႆ။ ၸုမ်းၾိင်ႈၾႃႉၽူၼ်လူမ်းလုမ်ႈၾႃႉ WMO လၢတ်ႈဝႃႈ ႁႅင်းလူမ်းမႆႈၼႂ်းၵုၼ်ယူးရူပ်ႉပီၼႆႉ တိုၵ်ႉမႆႈၶိုၼ်ႈထိုင်သွင်ပုၼ်ႈလႄႈ ၶၢဝ်းတၢင်းသၢႆလူမ်းမႆႈလတ်းၽၢၼ်ႇၵႂႃႇၼႆႉၵေႃႈ တေတိူဝ်းႁိုင်လိူဝ်ၵူႈပီဝႃႈၼႆ။ တႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းသႃး။ ပေႃးမီးၵူၼ်းသိုပ်ႇႁူင်းလၢတ်ႈတေႃႇမႃး ပႃႈလွင်ႈငိုၼ်းတွင်း တေၵူႈယိမ်လူင်းတိုၼ်းလၢင်းၼႆၸိုင် ၼၢင်းၶဝ်ၸၢႆးၶဝ် ယႃႇပေယုမ်ႇလႃးလႃး။ ဢၼ်ၼႆႉပိူၼ်ႈႁွင်ႉဝႃႈ ၸႃးၽႅၼ်ႉ။ ၾၢင်ႉ ၼႂ်းဝၼ်းမိူဝ်ႈၼႆႉ ဢမ်ႇမီးၽႂ်တေၸႂ်လီသေ ပၼ်ၼမ်ႉမႅၼ်ႈၼမ်ႉတူၼ်းႁဝ်းငၢႆႈၼမ်။ သိုပ်ႇသေၼႆႉ ပီႈၼွင်ႉႁဝ်းၶႃႈ တေလႆႈငိၼ်းထွမ်ႇ တွၼ်ႈၽေႃးၶတ်ႉလွင်ႈ ပေႃးၵုမ်ႇတွပ်ႇတႅၼ်းၵၼ် Peace and Harmony ဢၼ်ဝႃႈၼၼ်ႉ ႁိုဝ်ၸၢင်ႈႁၼ်ၼႆၼၼ်ႉၶႃႈဢေႃႈ။ ပေႃးၽူႈပွင်မိူင်းဢမ်ႇလီ ၵူၼ်းမိူင်းၼႆႉ ယူႇလႂ်ၵေႃႈ မီးၽေးၼမ်တီႈၼၼ်ႈ ဢမ်ႇတွၼ်ႉလႆႈယူႇၵတ်းယဵၼ်လွတ်ႈၶဵၼ်။ ပွတ်းတၢင်းမိူင်းႁူမ်ႈတုမ်မၢၼ်ႈတွၼ်ႈၼိူဝ် ၼႂ်းတိူင်းၸႄႈၵႅင်းလႄႈမိူင်းၶၢင်ၸိူဝ်းၼႆႉၵေႃႈ ၸဵမ်မိူဝ်ႈသိုၵ်းမၢၼ်ႈပႆႇယိုတ်းမိူင်း ၸၢဝ်းတႆးလႅင် ၸၢဝ်းၶၢင် ဢမ်ႇသူႈလႆႈယူႇသႃႇလူမ်ၸႂ် ယွၼ်ႉမီးၸုမ်းယိပ်းၵွင်ႈၵၢင်ႇၼင်ႇၵၼ် ၵႆႉတုမ်ႉတိူဝ်ႉၵၼ်။ ၸုမ်းယိပ်းၵွင်ႈၵၢင်ႇ ဢမ်ႇသူႈဝႆႉၵၢင်ၸႂ်ၵူၼ်းမိူင်းပဵၼ်ယႂ်ႇ ပေႃးထၢင်ႇထိူမ်သင်ဢိတ်းဢွတ်းၵေႃႈ တိၵ်ႉၺွပ်းၵုမ်းၶင်။ ၼႂ်းႁူဝ်လိူၼ်ၼႆႉၵူၺ်း ၽူႈႁၵ်ႉၾိင်ႈငႄႈလိၵ်ႈလၢႆးတႆးလႅင် ၺႃးသိုၵ်းၶၢင်တိၵ်ႉၺွပ်းၵႂႃႇ ဢမ်ႇယွမ်းသီႇၵေႃႉ လူၺ်ႈဢမ်ႇလၢတ်ႈလွင်ႈလၢတ်ႈတၢင်းသင် တီႈၵူၼ်းဝၢၼ်ႈၵူၼ်းမိူင်း။ ဝၢႆးၼၼ်ႉ ၾၢႆႇသိုၵ်းတႆးလႅင်ၵေႃႈ သမ်ႉၶိုၼ်းတိၵ်ႉၺွပ်းၸၢဝ်းၶၢင် ဢမ်ႇယွမ်း 30 ၵေႃႉ တီႈမိူင်းၵွင်ၼႆထႅင်ႈ။ ပေႃးသိုၵ်းသွင်ၸုမ်း ဢမ်ႇထုၵ်ႇမေႃၵၼ်ၸိုင် ၵူၼ်းမိူင်းၵူၺ်းတေသၢင်ႈ။ ဢၼ်ၵူၼ်းလုမ်ႈၾႃႉ မုင်ႈမွင်းယူႇႁူမ်ႈၵၼ် ၵတ်းၵတ်းယဵၼ်ယဵၼ် ဢၼ်ဝႃႈၼၼ်ႉၵေႃႈ တေဢမ်ႇၸၢင်ႈလႆႈသေပွၵ်ႈယဝ်ႉ။ လွင်ႈၼႆႉ ၸၢႆးသႂ်ၸိုၼ်းမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ သိုၵ်းၶၢင် KIA ဢမ်ႇလၢတ်ႈသင်တႅၵ်ႇလႅင်းသေ တီႉၺွပ်းၵုမ်းၶင်ဝႆႉ ၵူၼ်းပိုၼ်ႉတီႈ ထုင်ႉၼွင်မႄႈမၢႆႈ ဢိၼ်းတေႃႇၵျီး ၸႄႈတွၼ်ႈမိူင်းယၢင်း ၸႄႈမိူင်းၶၢင် ဢမ်ႇယွမ်းသီႇၵေႃႉ။ ဢၼ်ၺႃးတီႉၺွပ်းသမ်ႉ ပဵၼ်ၸၢဝ်းတႆးလႅင်လွၼ်ႉလွၼ်ႉလႄႈ ၸၢင်ႈႁဵတ်းႁႂ်ႈ ပၼ်ႁႃၸၢဝ်းၶိူဝ်းယႂ်ႇထႅင်ႈၵူၺ်းၼႆ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ၶၢဝ်ႇတႄႉ လိုဝ်းၵၼ်ဝႃႈ ၽူႈဢွၼ်ႁူဝ်ၸုမ်းတၢင်းၵႃႈၾိင်ႈထုင်းတႆးလႅင်သွင်ၵေႃႉ တေႃႇၺုၼ်ႉယီႇလႄႈ ဢူးဝိၼ်းသေႃႇ ဢၼ်ယူႇတီႈဝၢၼ်ႈၼမ်ႉမီႈလွင်ႇ ထုင်ႉၼွင်မႄႈမၢႆႈ ၸႄႈတွၼ်ႈမိူင်းယၢင်း ၺႃးသိုၵ်းၶၢင်တီႉၺွပ်းၵႂႃႇ ၸဵမ်မိူဝ်ႈဝၼ်းထီႉ 6 လိူၼ်ထူၼ်ႈ 7 ပီ 2026 ၼႆႉ။ ၵူၺ်းၵႃႈ ၵူၼ်းပိုၼ်ႉတီႈ ဢၼ်ႁူႉၸွမ်းလွင်ႈၼႆႉ လၢတ်ႈတီႈၽူႈတွႆႇႁွၵ်ႈဝႃႈ ဢၼ်ၺႃးတီႉၺွပ်းၵႂႃႇၼႆႉ ၸိုဝ်ႈဢူးဝိၼ်းသေႃႇ ဢႃႇယု 40 ပၢႆ၊ ပႃႈမေႇဢွင်ႇ ဢႃႇယု 50 ပၢႆလႄႈ သွင်ၽူဝ်မေး ဢႃႇယု 30 ပၢႆ သွင်ၵေႃႉ ဝႃႈၼႆ။ သိုပ်ႇလၢတ်ႈဝႃႈ တေႃႇၺုၼ်ႉယီႇ ႁူဝ်ၼႃႈၸုမ်းတၢင်းၵႃႈၾိင်ႈငႄႈတႆးလႅင်ၼၼ်ႉတႄႉ တၼ်းပၢႆႈသွၼ်ႈဝႆႉတီႈလွတ်ႈၽေးလႄႈ ၵပ်းသိုပ်ႇၸူးမၼ်းပႆႇလႆႈ ၵူၺ်းႁႂ်ႈယိုၼ်ယၼ်လႆႈႁူဝ်ပၢၵ်ႇတဵမ်တႄႉ ပႆႇမီးၼင်ႇၵဝ်ႇ ဝႃႈၼႆ။ တေႃႇထိုင်မိူဝ်ႈၼႂ်းဝၼ်းထီႉ 10 လိူၼ်ထူၼ်ႈ 7 ပီ 2026 ၼႆႉ သိုၵ်းၶၢင်ပႆႇပွင်ႇၶၢဝ်ႇသင်ပၼ်ၵူၼ်းမိူင်း။ ၵူၼ်းဝၢၼ်ႈမၢင်ၸိူဝ်းၵေႃႈ ယိၼ်းဝွင်ႈဝႅင်ႈဝႃႈ တေပွႆႇလွတ်ႈပၼ်ၶိုၼ်း ၵူၼ်းသီႇၵေႃႉၼၼ်ႉ မိူဝ်ႈၼႆႉယူႇ ဝႃႈၼႆသေတႃႉ ပႆႇလၢၵ်ႇလၢႆးသင်။ ၼၢင်းယိင်းၸၢဝ်းတႆးလႅင် ဢၼ်ႁူႉၸွမ်းလွင်ႈၼႆႉ လၢတ်ႈၼႄဝႃႈ ဖြစ်သွားတာအစဆုံး 4-5ရက်တောင်ရှိပြီ သူတို့မသိရဘူးရှင့် နည်းနည်းမှမသိရဘူး ဘာကြောင့် ပေႃးႁိုင်ပဵၼ် 4-5 ဝၼ်းၼေႃႈၼၼ်ႉ ပႆႇႁူႉဝႃႈ ၺွပ်းၵႂႃႇယွၼ်ႉသင်တႄႉတႄႉၼႆ။ ၵူၼ်းလူင်ၼႂ်းဝၢၼ်ႈၼႂ်းသူၼ်တႄႉ ဢွၼ်ၵၼ်ၵႂႃႇၸွမ်းႁႃဢေႃႈ။ သိုၵ်းၶၢင်ၶဝ်ၵေႃႈ ဢမ်ႇပၼ်ထူပ်းတူဝ်ၶဝ်ၶႃႈလူင်။ ဢူးဝိၼ်းသေႃႇၼၼ်ႉတႄႉ မီးလွင်ႈလူဝ်ႇထၢမ်ၼႆသေ ၶဝ်ႁွင်ႉၵႂႃႇဢေႃႈ။ မႄႈပႃႈဢွင်ႇၼၼ်ႉတႄႉ လုၵ်ႈၸၢႆးမၼ်း ၺႃးသိုၵ်းတႆးလႅင် ႁွင်ႉၵႂႃႇႁၢပ်ႇၵၢၼ်သိုၵ်းဝႆႉလႄႈ ၼႄႈ မႄႈပႃႈဢွင်ႇဝႃႈ ပၼ်ၶၢဝ်ႇသိုၵ်းတႆးလႅင်ၼႆသေ ၶဝ်ႁွင်ႉၵႂႃႇဢေႃႈၼၼ်ႉ။ တီႈပႃးၼၢင်းယိင်းထႅင်ႈၵေႃႉဢေႃႈ ၼၼ်ႉၼမ် ပီႈဢၢႆႈမၼ်း ႁၢပ်ႇၵၢၼ်သိုၵ်းတႆးလႅင်ဝႆႉဢေႃႈ။ ၽူဝ်မၼ်းၼၢင်းၼႆႉ မႆႈၸႂ်လႄႈ ၵႂႃႇၸွမ်းၶႆႈၼၼ်ႉ ယဝ်ႉၵေႃႈ ၺႃးတီႉၺွပ်းၶႃႈဢေႃႈ။ တင်းမူတ်း ၶဝ်တီႉၺွပ်းၵႂႃႇ သီႇၵေႃႉၶႃႈ။ အဲ့ဒီအဖြစ်ပေါ့ ဆရာ နိုင်ဦးကလည်း သူ ၽိူဝ်ႇထိုင်မႃးဝၼ်းထီႉ 8 လိူၼ်ထူၼ်ႈ 7 ပီ 2026 ၼႆႉ ၾၢႆႇသိုၵ်းတႆးလႅင် SNA သမ်ႉ တီႉၺွပ်းၵူၼ်းၶိူဝ်းၶၢင် ၼႂ်းဢွင်ႈတီႈၵိူဝ်းယမ်သႃႇသၼႃႇၶရိတ်ႉ ဢၼ်ၵူၼ်းပိုၼ်ႉတီႈႁွင်ႉဝႃႈ ၵျွင်း KBC ၼႂ်းဝၢၼ်ႈသႃးမေႃႇ ၸႄႈဝဵင်းမိူင်းၵွင် တီႉၺွပ်းၵႂႃႇ ဢမ်ႇယွမ်း 30 ၵေႃႉ။ ၼႂ်းၼၼ်ႉ ပႃးမုၼ်ၸဝ်ႈၶရိတ်ႉလႄႈ လုၵ်ႈဢွၼ်ႇပႃးၼႆ သိုဝ်ႇၶၢဝ်ႇၶၢင် KNG ႁၢႆးငၢၼ်းဝႆႉၼင်ႇၼႆ။ ပိူင်ပဵၼ်ၸိူဝ်းၼႆႉ ၵမ်ႈၼမ်တႄႉ ထတ်းသၢင်ႁၼ်ဝႃႈ သိုၵ်းၼင်ႇၵၼ် ႁဵတ်းၶိတ်ႈၵၼ် တီႉၺွပ်းၵူၼ်းမိူင်းသေ ဢဝ်ပေႉပုၼ်ႈၵၼ် ဢၼ်တုၵ်ႉဢၼ်ယၢပ်ႇသမ်ႉ ပဵၼ်ၵူၼ်းမိူင်းတင်းသွင်ၸၢဝ်းၶိူဝ်း။ တေႃႇထိုင်မိူဝ်ႈလဵဝ် သိုၵ်းတႆးလႅင် SNA လႄႈ သိုၵ်းၶၢင် KIA ပႆႇပိုၼ်ၽၢဝ်ႇသင်လွင်ႈၼႆႉ။ ဢၼ်သိုၵ်းၶၢင်တီႉၺွပ်းၸၢဝ်းတႆးလႅင်ၵႂႃႇၼႆႉ ပဵၼ်ယွၼ်ႉၶဝ်ထၢင်ႇထိူမ်ဝႃႈ ၵူၼ်းဝၢၼ်ႈၸိူဝ်းၼႆႉ တိတ်းတေႃႇၵပ်းသိုပ်ႇၵၼ်တင်းသိုၵ်းတႆးလႅင် SNA။ တီႈတႄႉမၼ်း လွင်ႈဝႃႈၵူၼ်းဝၢၼ်ႈလႄႈ သိုၵ်းတႆးလႅင် ၵွင်ႉၵၢႆႇၵၼ်ၼႆၼၼ်ႉ မၢင်ၽဝ်ႇၵေႃႈ ပဵၼ်ပီႈပဵၼ်ၼွင်ႉၵၼ်သေ ဢမ်ႇၸၢင်ႈၵၢင်းယၢၼ်ၵၼ်ၼႆလႄႈ ၵႃႈလႆႈလၢတ်ႈတေႃႇၵၼ်ၵေႃႈတေမီး။ ယွၼ်ႉဝႃႈ လုၵ်ႈလၢၼ်တႆးလႅင် မၢင်ၸိူဝ်းၵေႃႈ ၺႃးၸုမ်းသိုၵ်းတႆးလႅင် ႁွင်ႉၵႂႃႇႁဵတ်းသိုၵ်းၵေႃႈ သမ်ႉမီးလူး။ ၶၢင်ၵေႃႈမိူၼ်ၵၼ် သိုၵ်းၶၢင်ၵေႃႈ တေၸၢင်ႈမႃးလၢတ်ႈတေႃႇၵၼ်တင်းၵူၼ်းမိူင်းၶၢင်ယူႇ၊ မၼ်းဢမ်ႇၵၢင်ႉယၢၼ်ၵၼ်ၼႆလူးၼႆ ၵူၼ်းၸၢႆးၽူႈတူင်ႉၼိုင် ၼႂ်းၸုမ်းၾိင်ႈငႄႈတႆးလႅင်ၵေႃႉၼိုင်ႈ လၢတ်ႈၼင်ႇၼႆ။ ၵိုင်ႇလီမေႃၸႅၵ်ႇသေႁၼ်ယူႇၶႃႈ။ ဢၼ်လႂ်ပဵၼ်ၵူၼ်းမိူင်းလႄႈၵူၼ်းသိုၵ်း သိုၵ်းလႄႈၵူၼ်းမိူင်း လွင်ႈလၢတ်ႈလွင်ႈၸႃတေႃႇၵၼ်တႄႉ မၼ်းၵႃႈလႆႈမီးယူႇၶႃႈၼေႃႈ။ ၸိူင်ႉၼႆၼႆႉ ၸၢဝ်းၶိူဝ်းလႂ်ၵေႃႈ မၼ်းတေမီးယူႇၶႃႈ။ ဢမ်ႇဝႃႈတေပဵၼ်ယၢင်း တေပဵၼ်ရၶႅင်ႇ တေပဵၼ်ၶၢင်ၵေႃႈယဝ်ႉ တင်းသိုၵ်းတင်းၵူၼ်းမိူင်းတႄႉ မၼ်းႁိုဝ်ၵၢင်ႉယၢၼ်ၵၼ်လႆႈၶႃႈလႃႇ။ သိုၵ်းၵေႃႈ ဢမ်ႇလုၵ်ႉတီႈၵူၼ်းမိူင်းမႃးၵူၺ်းၶႃႈႁိုဝ်။ ပေႃးဝႃႈႁၼ်ထၢင်ႇထိူမ်ၵေႃႉလႂ်ၵေႃႈ တေတီႉၺွပ်းၵုမ်းၶင်ၵႂႃႇႁေ ဢမ်ႇႁႃသဵၼ်ႈတၢင်းတႃႇၸၢဝ်းၶိူဝ်းၶဝ်ႈဢွၵ်ႇၵၼ်လႆႈၼႆ ၸၢင်ႈႁဵတ်းႁႂ်ႈၸၢဝ်းၶိူဝ်းၼင်ႇၵၼ်တႅၵ်ႇၵၼ်ၵူၺ်းၶႃႈ။ သိုပ်ႇလၢတ်ႈဝႃႈ ပဵၼ်သိုၵ်းၸၢဝ်းၶိူဝ်းလႂ်ၵေႃႈယဝ်ႉ ဢဝ်သုၼ်ႇတူဝ်ၶႂ်ႈပဵၼ်ယႂ်ႇၵူၺ်းတႄႉ ဢမ်ႇလႆႈလွင်ႈၵတ်းယဵၼ်သေပွၵ်ႈယဝ်ႉ။ တီႈတႄႉမၼ်း ၸၢဝ်းၶိူဝ်းလႂ်ၵေႃႈယဝ်ႉ သုၼ်ႇလႆႈသုၼ်ႇပဵၼ် တိုၼ်းလူဝ်ႇလႆႈမီး။ ၸၢဝ်းၶိူဝ်းၼင်ႇၵၼ် တေလႆႈၼပ်ႉယမ်သေ ၶဝ်ႈႁႃၵၼ် မၼ်းၸင်ႇတေၵတ်းယဵၼ်လႆႈ။ ဢၼ်တေႁဵတ်းလႆႈၵေႃႈ ၸုမ်းၸိူဝ်းဢဵၼ်ႁႅင်းယႂ်ႇ ၸိူဝ်းမီးဢႃႇၼႃႇၶဝ် ၵိုင်ႇလီႁႃလၢႆးတၢင်းၵႄႈလိတ်ႈယူႇ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 7 ၸူႇလၢႆႇၼၼ်ႉၵေႃႈ လုၵ်ႈၸုမ်းသိုၵ်းၶၢင်သွင်ၵေႃႉ ၵိၼ်လဝ်ႈမဝ်းသေ လၼ်ႇယိုဝ်းၵွင်ႈၵႃႈပွင်ၵႃႈပဵၼ် ႁဵတ်းႁႂ်ႈမၢၵ်ႇၵွင်ႈတိူဝ်ႉသႂ်ႇပူႇၵၢင်ႉ ၼႂ်းဝၢၼ်ႈႁူၺ်ႈလူင် ဢူးဢၢႆႈၼွင်ႇလႄႈ တေႃႇၶျူႇၶျူႇဢူး လူႉတၢႆ မၢတ်ႇၸဵပ်းၸွမ်းထႅင်ႈသွင်ၵေႃႉ။ လုၵ်ႈသိုၵ်းၶၢင်ၵေႃႉပူၼ်ႉပႅၼ်ၼၼ်ႉ ၶိုၼ်းယိုဝ်းတူဝ်ၵဝ်ႇ လူႉတၢႆၶိုၼ်းၼႆ Kachin Wave ႁၢႆးငၢၼ်းဝႆႉ။ ၼွင်မႄႈမၢႆႈၼႆႉ မီးလုၵ်ႈသိုၵ်းတပ်ႉၸုမ်းမႁႃႇ 9 တပ်ႉသိုၵ်းၶၢင်လႄႈ သိုၵ်းတႆးလႅင် တူင်ႉၼိုင်ဝႆႉ။ ယူႇယူႇၵေႃႈ မီးပၢင်တိုၵ်း ၵူၼ်းမိူင်းဢမ်ႇတွၼ်ႉလႆႈယူႇသႃႇမႃး။ ၸူးၸႂ်တႄႉ ၶႂ်ႈႁႂ်ႈသိုၵ်းၸိူဝ်းၼႆႉ ပဵၼ်ႁူဝ်ႉၵၢင်ႈပၼ်ၵူၼ်းမိူင်း ၼႆႉသမ်ႉၵုမ်ႇႁဵတ်းႁႂ်ႈၵူၼ်းမိူင်းလႆႈတုၵ်ႉလႆႈယၢပ်ႇယူႇၵူၺ်းၼႆ ၵူၼ်းပိုၼ်ႉတီႈလၢတ်ႈ။ မိူဝ်ႈပူၼ်ႉမႃး လိူၼ်ၸုၼ်ႇ ပီ 2025 ၼၼ်ႉၵေႃႈ ၸၢႆးၸဵင်ႇလုၺ်ႇဢူး ႁူဝ်ပဝ်ႈၵေႃလိၵ်ႈလၢႆးလႄႈၾိင်ႈငႄႈတႆးလႅင် တီႈထုင်ႉၼွင်မႄႈမၢႆႈ ၺႃးသိုၵ်းၶၢင်တီႉၺွပ်းၵုမ်းၶင်ပွၵ်ႈၼိုင်ႈၼႆ သိုဝ်ႇတႆးလႅင်ဢွၵ်ႇဝႆႉၼင်ႇၼႆ။ ၼႂ်းၸႄႈတွၼ်ႈမိူင်းယၢင်း ထုင်ႉဢိၼ်းတေႃႇၵျီး ႁိုင်ၼၼ်ႉ ၼွင်မႄႈမၢႆႈၼႆႉ ၸဵမ်ပိုင်းၵေႃႈ တိုၼ်းပဵၼ်ထုင်ႉတႆးလႅင်ယူႇသဝ်းလႄႈ ၾိင်ႈတႆးလႅင်ၵေႃႈ တိုၼ်းႁိူင်းမႃးၸဵမ်လႂ်။ သင်ဝႃႈ ၵူၼ်းတူင်ႉၼိုင်ၾိင်ႈတႆးလႅင် ၺႃးတီႉၺွပ်းၸိူင်ႉၼႆလၢႆၵမ်းတႄႉ ပၼ်ႁႃၸၢဝ်းၶိူဝ်းၸၢင်ႈယႂ်ႇမႃးလိူဝ်သေၼႆႉ ၽႂ်ပေႉၽႂ်ၵေႃႈဢမ်ႇလီ၊ ၸၢဝ်းၶိူဝ်းၽႂ်ပိၵ်ႉဢိုတ်းၾိင်ႈငႄႈၽႂ်ၵေႃႈဢမ်ႇလီ၊ မၼ်းတုမ်ႉတိူဝ်ႉသုၼ်ႇလႆႈသုၼ်ႇပဵၼ်ၵူၼ်းၵူၺ်း။ ၵူၼ်းၼႂ်းပိုၼ်ႉတီႈၼွင်မႄႈမၢႆႈ ဢွၼ်ၵၼ်လၢတ်ႈတၢင်းႁၼ်ထိုင်ၼင်ႇၼႆ။ ထုင်ႉၼွင်မႄႈမၢႆႈ ၸႄႈတွၼ်ႈမိူင်းယၢင်း ၸႄႈမိူင်းၶၢင်ၼႆႉ ဝၢၼ်ႈဢၼ်တႆးယူႇသဝ်း မီးဢမ်ႇယွမ်း 20 ဝၢၼ်ႈ။ မိူဝ်ႈလဵဝ် ဝၢၼ်ႈတႆးၸိူဝ်းၼႆႉ ၵူၼ်းၼုမ်ႇဢမ်ႇႁတ်းယူႇၵၼ်ၼမ်ယဝ်ႉလႄႈ တႃႇလုမ်းလႃးသူၼ်ႁႆႈၼႃးၵူၺ်းၵေႃႈ ၵူၼ်းဢမ်ႇၵုမ်ႇ၊ ၵူၼ်းၸၢႆးဢႃႇယု 40 50 ၵေႃႈဢမ်ႇဝႆႉ။ ၵမ်းၵမ်း ၺႃးသိုၵ်းၸုမ်းၼၼ်ႉၸုမ်းၼႆႉ ၺွပ်းႁၢပ်ႇၵၢၼ်သိုၵ်းလႄႈ ထုင်ႉဢၼ်ၶဝ်ႈယၢမ်ႈဢွၵ်ႇၼမ်ၵေႃႈ မိူဝ်ႈလဵဝ် ယဵၼ်းပဵၼ်ထုင်ႉဢၼ်မီးတူင်ႈၼႃးႁၢမ်းၼမ်ၼႆ ၵူၼ်းပိုၼ်ႉတီႈလၢတ်ႈ။ ဝၢၼ်ႈမိူင်းၼိုင်ႈလုၵ်ႈၼႆႉ သင်ဝႃႈၶႂ်ႈႁႂ်ႈၶိုၼ်ႈယႂ်ႇလွတ်ႈလႅဝ်းၸိုင် တၵ်းလႆႈမီးလွင်ႈၵတ်းယဵၼ်ၼႂ်းပိုၼ်ႉတီႈ။ ၸုမ်းယႂ်ႇတေလႆႈတူၺ်းလူၸုမ်းလဵၵ်ႉ၊ ၸုမ်းယိပ်းၵွင်ႈၵၢင်ႇတေလႆႈတူၺ်းလူလွမ်လုမ်းလႃးၵူၼ်းမိူင်း။ ပေႃးၸိူင်ႉၼၼ် ၸင်ႇတေၸဵဝ်းထိုင်တီႈဢၼ်ၵူႈၵေႃႉၶႂ်ႈလႆႈ လွင်ႈယူႇႁူမ်ႈၵၼ် ၵတ်းၵတ်းယဵၼ်ယဵၼ် peace and harmony ၼႆဢမ်ႇႁၢင်ႉ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပေႃးၾႃႉမႅပ်ႈၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ်၊ ယႃႇလဵၼ်ႈဢိၼ်ႇထႃႇၼႅတ်ႉ၊ ယႃႇထၢႆႇႁၢင်ႈ၊ ယႃႇသိုပ်ႇၾူၼ်းၸူးၽႂ်၊ ၶိူင်ႈၸႂ်ႉၾႆးၾႃႉႁႂ်ႈပိၵ်ႉ၊ ထွၼ်သၢႆဝႆႉၵူႈတီႈယဝ်ႉ ယူႇႁၢင်ႇၵႆ၊ ႁႂ်ႈလွတ်ႈၽေးၾႆးၾႃႉလူတ်ႇ၊ ႁႂ်ႈၵၢင်ႉယၢၼ်ၽေးၾႃႉၽႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ မၢၵ်ႇလူင်တူၵ်းတႅၵ်ႇတီႈလႃႈသဵဝ်ႈ ၼၢင်းယိင်းတၢႆၵေႃႉၼိုင်ႈ မၢတ်ႇၸဵပ်းထႅင်ႈၵေႃႉၼိုင်ႈ။ ၾႆးမႆႈပႃႇႁၢဝ်ႈႁႅင်း တီႈမိူင်းသပဵၼ်း မီးၵူၼ်းလူႉတၢႆ 10 ပၢႆ။ ၾူၼ်တူၵ်းထပ်းၵၼ် ၼႂ်းမိူင်းၼွၵ်ႈမိူင်း ၵူၼ်းၼပ်ႉႁူဝ်သႅၼ် ထူပ်းၽေးၼမ်ႉထူမ်ႈ။ သိုၵ်းမၢၼ်ႈၶိုင်ႁႃႁူပ်ႉဢုပ်ႇတင်း ၽွင်းၼူၵ်ႉၾၢႆႇၼွၵ်ႈမိူင်း ဢႃႇသီႇယၼ်ႇ။ ၵူၼ်းၸၢႆးသွင်ၵေႃႉ ၵိၼ်လဝ်ႈမဝ်းသေ ၽိတ်းမေႃးၵၼ် ထိုင်တီႈတႅင်းၵၼ်တၢႆ တီႈတူၼ်ႈတီး။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။